မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 5 မူင်း 22 ၼႃးထီးၶႃႈ၊ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄ ပီႈၼွင်ႉ ၽူႈပၼ်ႁႅင်း ႁဝ်းၶႃႈ လႆႈထွမ်ႇလႆႈငိၼ်းၵၼ်ၵႂႃႇထႅင်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းမွၵ်ႈ 1000 ပၢႆ လႆႈပၢႆႈၽေး ယွၼ်ႉပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA။ ႁူဝ်ၶေႃႈၶၢဝ်ႇထီႉသွင် ပၢင်ၵုမ် PPST ပွၵ်ႈၵမ်းထူၼ်ႈ 12 ယဝ်ႉတူဝ်ႈလီငၢမ်း။ ႁူဝ်ၶေႃႈၶၢဝ်ႇထီႉသၢမ် ပႃႇတီႇသၢင်ႇသီႈ လႄႈ ပႃႇတီႇၵၢၼ်မိူင်း လၢႆလၢႆပႃႇတီႇ ႁူမ်ႈၵၼ်တုၵ်းယွၼ်း ႁႂ်ႈဢဝ်တၢင်းၽိတ်း ၶွမ်ႇမသျိၼ်ႇ ပၢင်လိူၵ်ႈတင်ႈမိူင်းႁူမ်ႈတုမ်။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ၊ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ် ထႅင်ႈၵမ်းၼိုင်ႈ ပီႈၼွင်ႉၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ လႆႈပၢႆႈၽေးပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA တီႈမိူင်းသၼ်လွႆၸိုင်ႈတႆးၶႃႈ ၼႆႉၼေႃႈ။ ဢေႃႈၶႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ထပ်းၵၼ် 3 ဝၼ်းၼႃႇ ၸွမ်းႁိမ်းႁွမ်း ဢိူင်ႇၵျွၵ်ႉဝႃႇ ၶျွင်းၵျီး မၼ်းၼႃး ၵုင်းၸၢမ်ႇ ဢၼ်မီးၸွမ်းပိုၼ်ႉတီႈ လႅၼ်လိၼ်မိူင်းၵုတ်ႈ မိူင်းမိတ်ႈသေ ၵူၼ်းမိူင်း 1000 ပၢႆ လႆႈပၢႆႈၽေးပၢင်တိုၵ်းလႄႈ ၶဝ်ႈၵႂႃႇပိုင်ႈဢိင်ယူႇဝႆႉ ၼႂ်းဝဵင်းမိူင်းၵုတ်ႈ တင်ႈတႄႇဝၼ်းထီႉ 24 ထိုင်ဝၼ်းထီႉ 26 လိူၼ်ထူၼ်ႈ 11 2020 ၶႃႈ။ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸွမ်းလႅၼ်လိၼ်မိူင်းၵုတ်ႈ မိူင်းမိတ်ႈသေ ၵူၼ်းမိူင်းၼႂ်းပိုၼ်ႉတီႈ 1129 ၵေႃႉ ဢမ်ႇမီးလွင်ႈႁူမ်ႇလူမ်ႈ တႃႇလွတ်ႈၽေးသင်ယဝ်ႉလႄႈ လႆႈဢွၼ်ၵၼ် သိမ်းၶူဝ်းလဵင်းၽႂ်မၼ်းယဝ်ႉ ပၢႆႈၵႂႃႇယူႇဝႆႉတီႈ ၼႂ်းဝဵင်းမိူင်းၵုတ်ႈၼႆယဝ်ႉ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 11 2020 ၶႃႈ ၵူၼ်းမိူင်းၼႂ်းပိုၼ်ႉတီႈပၢႆႈၽေး ၵႂႃႇမီးၼႂ်းဝဵင်းမိူင်းၵုတ်ႈ 770 ၵေႃႉသေ ၼႂ်းဝၼ်းထီႉ 26 လိူၼ်ထူၼ်ႈ 11 2020 သမ်ႉ မီးထိုင် 1129 ၵေႃႉၼႆယဝ်ႉ။ ဢူးၸူဝ်းမိၼ်ႉ ၽူႈၵွၼ်းပွၵ်ႉသေႃႇလီ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းၵူၼ်းမိူင်း 129 ၵေႃႉၼၼ်ႉၼႃႇ မႃးမီးတီႈပွၵ်ႉႁဝ်းၶႃႈ 770 ၵေႃႉ တႃႇႁႃႈဢွင်ႈတီႈလႄႈ လိူဝ်ၼၼ်ႉသမ်ႉ မီးဝႆႉၸွမ်းဝတ်ႉၵျွင်းမုၼ်ၸဝ်ႈသေ ၵမ်ႈၽွင်ႈသမ်ႉ ၵႂႃႇပိုင်ႈဢိင်ယူႇၸွမ်းပီႈၼွင်ႉ ဢၼ်မီးၼႂ်းဝဵင်း။ ၵူၼ်းမိူင်း 770 ၵေႃႉၼႆႉ လွင်ႈၵိၼ်ယမ်ႉၼိုင်ႈ တႃႇတူၵ်းငိုၼ်းယူႇ မွၵ်ႈ 700,000 ပျႃး ပေႃး 1 ဝၼ်းတႄႉ တူၵ်းယူႇမွၵ်ႈ 2 လၢၼ်ႉပၢႆ။ မိူဝ်ႈလဵဝ် လူဝ်ႇတၢင်းၸွႆႈထႅမ် လွင်ႈၵိၼ်ယမ်ႉ လွင်ႈၶူဝ်းၼုင်ႈတၢင်းဝႆ ၽႃႈႁူမ်ႇၶူဝ်းၼွၼ်း ၶိူင်ႈၵမ်ႉၵႅမ်ပၢႆးယူႇလီ ၸိူဝ်းၼႆႉ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းမိူင်းပၢႆႈၽေးပၢင်တိုၵ်း ယွၼ်ႉဝႃႈ ၽွင်းၼႆႉပဵၼ်ၶၢဝ်းလူဝ်ႇ ပိတ်းယွတ်ႈၼဵင်ႈလႄႈ ႁႃၽိုၼ်းဝႆႉ တႃႇၸႂ်ႉၶၢဝ်းတၢင်းၼႃႈ ၶၢဝ်းၵတ်း ၸိူဝ်းၼႆႉသေ ၼင်ႇႁိုဝ် တေဢမ်ႇမီးလွင်ႈယၢပ်ႇၽိုတ်ႇၵၼ် ယူႇသၢင်ႈၵိၼ်သဝ်း ၵူၼ်းမိူင်းၼၼ်ႉ ႁႂ်ႈၵိုတ်းယိုတ်းပၢင်တိုၵ်း ဢၼ်ပဵၼ်ၸွမ်းၼႂ်းပိုၼ်ႉတီႈၼႆ လႆႈႁၼ်ၼႂ်းသိုဝ်ႇၶၢဝ်ႇဢွၵ်ႇဝႆႉၼင်ႇၼႆ။ ထိုင်မႃးမိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 11 2020 ၼႆႉၵေႃႈ သိုၵ်းမၢၼ်ႈလႄႈ သိုၵ်း TNLA တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၼႃႇ ၸွမ်းပိုၼ်ႉတီႈ ဢၼ်သွင်ၽၢႆႇယိုဝ်းၵၼ်ၼၼ်ႉယူႇ။ လိူဝ်ၼၼ်ႉ သိုၵ်းသွင်ၽၢႆႇ မီးလွင်ႈၽိူမ်ႉထႅမ်ႁႅင်းသိုၵ်းတင်းၼမ်ၼႆယဝ်ႉ။ ၽွင်းၼႆႉသမ်ႉ ပဵၼ်ၽွင်းတၢင်းပဵၼ်ၸိူဝ်ႉမႅင်း တၢင်းပဵၼ်ၶူဝ်းဝိတ်ႉ 2019 ၽႄႈလၢမ်း ၼႂ်းမိူင်းႁူမ်ႈတုမ် ႁၢဝ်ႈႁႅင်းလႄႈ ၵူၼ်းမိူင်းၵုတ်ႈ ၵူဝ်ၸိူဝ်ႉမႅင်းၶူဝ်းဝိတ်ႉ ၽႄႈလၢမ်း ၵႂႃႇၸူးထိုင်တီႈ ၵူၼ်းပၢႆႈၽေးပၢင်တိုၵ်း ဢၼ်ၸုတုမ်ၵၼ်သေ ယူႇသဝ်းၸွမ်းၵၼ်တင်းၼမ်ၼၼ်ႉ ၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၸၢႆးၼုမ်ႇ ဢိင်ဢဝ်ၶၢဝ်ႇ ဝႅပ်ႉသၢႆႉ တႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းမၢၼ်ႈ 3 ဝၼ်း 4 ဝၼ်း ထပ်းၵၼ်ယဝ်ႉၼႆႉၼေႃႈ ၼႂ်းဝဵင်းမိူင်းၵုတ်ႈ လႄႈ မိူင်းမိတ်ႈၼႆႉၼေႃႈ ၵူၼ်းပၢႆႈၽေးၵေႃႈ မီးယူႇႁဵင်ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ၸႂ်ၸွမ်း ပီႈၼွင်ႉတီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ ၵေႃႈဝႃႈ လႆႈပၢႆႈၽေးပၢင်တိုၵ်းသိုၵ်းသိူဝ်ၼႆႉၵေႃႈ မႃးပီယၢဝ်းၶၢဝ်းႁိုင်တႄႉတႄႉၶႃႈ။ ဢၼ်ၼႆႉၵေႃႈ ႁၼ်တေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈမႃးတူၺ်း လၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉၼေႃႈ ပိၵ်ႉသမ်ႉဝႃႈ ၶဝ်ပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ်သေတႃႉၼႆႉၼေႃႈ ၵူၺ်းလၢႆးႁဵတ်းလၢႆးသၢင်ႈၶဝ်ၼၼ်ႉ မၼ်းၵေႃႈဢမ်ႇၸႂ်ႈတႄႉမီးတႄႉၼႆႉၼေႃႈ။ လၢတ်ႈတႄႉဝႃႈ ၵိုတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ ၵူၺ်းသမ်ႉႁႅၼ်းသိုၵ်းသေ လေႃႇတိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ယူႇၵူႈမိူဝ်ႈၵူႈဝၼ်းၼႆၵေႃႈ ဝႃႈလႆႈၶႃႈ။ ဢၼ်တေႃႇထိုင်ယၢမ်းလဵဝ်ၼႆႉ ပၢင်တိုၵ်းၵေႃႈ ဢမ်ႇပႆႇလူတ်းယွမ်းလူင်းၵႂႃႇလႆႈၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထႅင်ႈၼိုင်ႈၵေႃႈမႃး ယွၼ်ႉဝႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇၽွမ်ႉႁူမ်ႈၵၼ်သေလႄႈ တိုၵ်းတေႃးသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၼႆႉၼေႃႈ။ ၵွပ်ႈပိူဝ်ႈၶႃႈ ယူႇဝႆႉၽႂ်မၼ်းၼႆႉၼေႃႈ ယူႇၸုမ်းၵဝ်ၸုမ်းမႂ်း ၸုမ်းၼၼ်ႉၵေႃႈဝႃႈၵဝ်ၵတ်ႉၶႅၼ်ႇ ၸုမ်းၼႆႉၵေႃႈဝႃႈၵတ်ႉၶႅၼ်ႇၼႆႉၼေႃႈ။ ဢၼ်ၼႆႉၶႃႈ သင်ဝႃႈၶႃႈ ၽွမ်ႉႁူမ်ႈၵၼ်ၼႆႉ မၼ်းတေလီတႄႉတႄႉၶႃႈ။ ၵူႈၸၢဝ်းၶိူဝ်း မႃးၽွမ်ႉႁူမ်ႈၵၼ်သေလႄႈ လိုပ်ႈလမ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မိူဝ်ႈၼၼ်ႉယဝ်ႉၶႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၸွင်ႇတေၵတ်းယဵၼ်ၼႆႉၼေႃႈ မီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉ။ ဢေႃႈၶႃႈ သိုပ်ႇၼႆႉမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ ပၢင်ၵုမ်ၼႃႈၵၢၼ်ငမ်းယဵၼ် PPST ပွၵ်ႈၵမ်းထီႉ 12 ယဝ်ႉတူဝ်ႈလီငၢမ်း ယဝ်ႉဝႃႈၼႆၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 26 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 12 ၶမ်ႈ ပီတႆးၵေႃႈ 2114 ၼီႈ ပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ပွၵ်ႈၵမ်းထူၼ်ႈ 12 ဢၼ်ၸတ်းႁဵတ်းမိူဝ်ႈဝၼ်းထီႉ 25 လိူၼ်ထူၼ်ႈ 11 2020 ၼၼ်ႉၼႃႇ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇယူႇယဝ်ႉ။ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ႁူဝ်ၼႃႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸူဝ်ႈၶၢဝ်းသေ မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵုမ်ၵႂႃႇဝႃႈ ပၢင်ၵုမ်ၶၢဝ်းတၢင်း 2 ဝၼ်းၼႆႉ ႁဝ်းၶႃႈဢုပ်ႇဢူဝ်းၵၼ် ၵၢၼ်မိူင်း ၵၢၼ်သိုၵ်း ၵၢၼ်ငမ်းယဵၼ် ဝၢႆးပၢင်လိူၵ်ႈတင်ႈ ပီ 2020 ၶၵ်ႉၵၢၼ်ငမ်းယဵၼ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် လွင်ႈၵႅတ်ႇၶႄႁႄႉၵင်ႈ ၵုမ်းထိင်း ယူတ်းယႃၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ဢိၵ်ႇၵူႈလွင်ႈလွင်ႈ ၼႄၼမ်းပၼ်လႆႈ ၵၢၼ်ငၢၼ်းဢၼ်လူဝ်ႇႁဵတ်းသၢင်ႈၸိူဝ်းၼၼ်ႉ ဝႃႈၼႆ။ လုၵ်ႉတီႈပၢင်ၵုမ်ၼႆႉသေ ႁဝ်းၶႃႈဢုပ်ႇဢူဝ်းၵၼ်ၼႃႇ တမ်းဝၢင်းလႆႈ ၵဵဝ်ႇလူၺ်ႈလွင်ႈ ပိူင်ၶၵ်ႉၵၢၼ်ငမ်းယဵၼ်ၼႃႇ လွင်ႈတႃႇတေမူၼ်ႉမႄးမူႇပိူင် လွင်ႈဢုပ်ႇဢူဝ်းၵၢၼ်မိူင်း ၸွမ်းၼင်ႇၶေႃႈတူၵ်းလူင်းလႆႈၸႂ် လိၵ်ႈႁူမ်ႈမၢႆ မိူင်းႁူမ်ႈတုမ် တွၼ်ႈ 3 လွင်ႈတႃႇတေၽေႃႇၼမ်ႉၼႄတူဝ် ၶၵ်ႉ ၵမ်းၶၵ်ႉၶၵ်ႉလႄႈ ၶၵ်ႉၵၢၼ်ငၢၼ်း ၵူႈၸၼ်ႉၸၼ်ႉ ၵဵဝ်ႇလူၺ်ႈလွင်ႈ တႃႇၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ ငဝ်ႈၶမ်ႇ ပိုၼ်ႉမူႇပိူင် ၾႅတ်ႇတရႄႇလႄႈ တႃႇၵူႈမူႇၵူႈၸုမ်း ၵူႈၽၢႆႇၽၢႆႇ ပေႃးတေၶဝ်ႈပႃးလႆႈ ၼႂ်းၶၵ်ႉၵၢၼ်ငမ်းယဵၼ်ၼႆယဝ်ႉ။ ၸုမ်းမိူင်းႁူမ်ႈတုမ် ပႆႇၽွတ်ႈႁႅၼ်းလႆႈ လူင်ပွင်ၸိုင်ႈမႂ်ႇ ပဵၼ်တၢင်းၵၢၼ်ၼႆႉ ၵဵဝ်ႇလူၺ်ႈလွင်ႈၶၵ်ႉၵၢၼ်ငမ်းယဵၼ်သေ တွၼ်ႈတႃႇ တေႁူပ်ႉထူပ်း ဢုပ်ႇဢူဝ်းငူပ်ႉငီႉၵၼ်လႆႈ ၼွၵ်ႈပွၵ်ႈလႅၵ်ႈၼၼ်ႉၼႃႇ ႁဝ်းၶႃႈ ၽွတ်ႈႁႅၼ်းၼႃႇ ၸုမ်းဢုပ်ႇဢူဝ်းငူပ်ႉငီႉ ၵႂႃႇလႆႈၼႂ်းပၢင်ၵုမ်ၼႆႉသေ မၵ်းမၼ်ႈပၼ် ၵၢၼ်ငၢၼ်းလူဝ်ႇႁဵတ်းသၢင်ႈၼၼ်ႉယူႇ ဝႃႈၼႆ။ ၼႂ်းၽိုၼ်လိၵ်ႈၼၼ်ႉၼႃႇ ပႃးဝႆႉဝႃႈ လွင်ႈပႃႇတီႇၼူၵ်ႉယုင်း NLD ဢွင်ႇပေႉ ပိုၼ်ႉတီႈတင်းၼမ် ၼႂ်းပၢင်လိူၵ်ႈတင်ႈ ၵူႈလွင်ႈလွင်ႈ ဢၼ်ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ၼၼ်ႉ ယူႇတီႈၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ယုင်ႈယေႃး ႁူမ်ၸူမ်း လႄႈ ပၼ်ႁႃ ၵၢၼ်မိူင်း ၵၢၼ်ပၢႆးမၢၵ်ႈမီး ၵၢၼ်တူင်ႇဝူင်းၵူၼ်း ၵူႈၸိူဝ်ႉၵူႈလွင်ႈ ဢၼ်လႆႈထူပ်းယူႇၼႂ်းမိူင်းႁူမ်ႈတုမ်ၼႆႉ ယုမ်ႇယမ်ဝႃႈ ယူႇတီႈပႃႇတီႇၼူၵ်ႉယုင်း NLD ၵေႃႈ တေဝႆႉၸႂ် လွင်ႈထုၵ်ႇမေႃပေႃးၵႂၢမ်းၼႂ်းၸိူဝ်ႉၸၢတ်ႈ ပဵၼ်ငဝ်ႈၶၢမ်ႇပိုၼ်ႉသေ ႁဵတ်းသၢင်ႈၵႄႈလိတ်ႈၵႂႃႇယူႇ ဝႃႈၼႆ။ ယူႇတီႈၸုမ်း PPST ႁဝ်းၶႃႈၵေႃႈ ၼင်ႇႁိုဝ်ပေႃးတေလႆႈလွင်ႈငမ်းယဵၼ် မၼ်ႈၵိုမ်းယိုၼ်းယၢဝ်းလႄႈ တွၼ်ႈတႃႇတင်ႈမိူင်းႁူမ်ႈတုမ် တီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇၼၼ်ႉၼႃႇ တေႁူမ်ႈမိုဝ်းၵၼ်တင်းလူင်ပွင်ၸိုင်ႈမႂ်ႇ ဢၼ်တေၶိုၼ်ႈမႃးၼၼ်ႉသေ ၶတ်းၸႂ်ႁဵတ်းသၢင်ႈၵႂႃႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်ၵုမ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ဢၼ်ၼႆႉၵေႃႈ တီႈဢၼ်မီးႁူဝ်ပဝ်ႈလူင်ၶႃႈ ၸွမ်သိုၵ်းလူင် ယွတ်ႈသိုၵ်းဢွၼ်ႁူဝ်ဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်ၵုမ် ႁဵတ်းတင်ႈတႄႇဝၼ်းထီႉ 25 ထိုင်ဝၼ်းထီႉ 26 ၼႆႉၼေႃႈ ၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႃႇတေၽေႃႇၼမ်းၼႄတူဝ်ၼႆႉ လွင်ႈႁဵတ်းသၢင်ႈ လွင်ႈၼႃႈၵၢၼ်ငၢၼ်း ၵႂႃႇထႅင်ႈဝၼ်းတႃႇမိူဝ်းၼႃႈၼႆႉၼေႃႈ ၼင်ႇႁိုဝ်ပေႃးတေပဵၼ်မႃးလႆႈမိူင်း တီႇမူဝ်ႇၶရေႇသီႇ ၾႅတ်ႇတရႄႇၼႆႉၼေႃႈ ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးသုၼ်ႇလႆႈသုၼ်ႇပဵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၶတ်းၸႂ် ၶွင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်းၶႃႈ တႄႉတႄႉဝႃႈဝႃႈၼႆႉၼေႃႈ ၶတ်းၸႂ်ၼင်ႇႁိုဝ်ပေႃးတေလႆႈၶိုၼ်းမႃး သုၼ်ႇလႆႈသုၼ်ႇပဵၼ်ႁဝ်းၶႃႈၼၼ်ႉၼႆႉၼေႃႈ။ ဢေႃႈၶႃႈ ၼင်ႇႁိုဝ်ပေႃးတေပဵၼ်မႃး မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇ တီႈဢၼ်ပီႈၼွင်ႉထႆးၶဝ်ႁွင်ႉဝႃႈ ပရႃႉၸႃႇထိပတႆႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈပႂ်ႉထွမ်ႇပႂ်ႉတူၺ်းၵႂႃႇၸွမ်းၵၼ်ၼႆႉၼေႃႈ ၸွင်ႇတေပဵၼ်မႃးလႆႈၶႃႈ တီႇမူဝ်ႇၶရေႇသီႇ မိူင်းႁူမ်ႈတုမ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ပႃႇတီႇသၢင်ႇသီႈ လႄႈ ပႃႇတီႇၵၢၼ်မိူင်းလၢႆလၢႆပႃႇတီႇ ႁူမ်ႈၵၼ်တုၵ်းယွၼ်း ႁႂ်ႈဢဝ်တၢင်းၽိတ်းၶေႃႇမသျိၼ်ႇ ပၢင်လိူၵ်ႈတင်ႈမိူင်းႁူမ်ႈတုမ် ဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈမိူင်းႁူမ်ႈတုမ် 2020 ၼႆႉသေ ပႃႇတီႇၵၢၼ်မိူင်း 19 ပႃႇတီႇ ႁူမ်ႈပႃႇတီႇသၢင်ႇသီႈ ဢွၼ်ၵၼ်တၢင်ႇလိၵ်ႈထိုင်ၸွမ်ၸိုင်ႈမိူင်းႁူမ်ႈတုမ်ဝႃႈ ႁႂ်ႈဢဝ်တၢင်းၽိတ်းၶေႃႇမသျိၼ်ႇ ပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆယဝ်ႉ။ ၼႂ်းၽိုၼ်လိၵ်ႈပႃႇတီႇၵၢၼ်မိူင်း 19 ပႃႇတီႇၼၼ်ႉ ပႃးဝႆႉဝႃႈ ယွၼ်ႉဝႃႈၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် UEC ၼႆႉ ၸတ်းႁဵတ်းသၢင်ႈပၢင်လိူၵ်ႈတင်ႈၵႂႃႇ မီးလွင်ႈယုပ်ႈယွမ်းဝႆႉတင်းၼမ် သေဢမ်ႇၵႃး ႁဵတ်းပူၼ်ႉလိူဝ်မၢႆမီႈၸိုင်ႈမိူင်း ၸွမ်းၼင်ႇဢၼ်ထုၵ်ႇလီႁဵတ်းၼၼ်ႉလႄႈ ႁႂ်ႈဢဝ်တၢင်းၽိတ်းၶေႃႇမသျိၼ်ႇပၢင်လိူၵ်ႈတင်ႈၼႆယဝ်ႉ။ ၽိုၼ်လိၵ်ႈၼၼ်ႉၵေႃႈ မီးၽူႈမီးပုၼ်ႈၽွၼ်း ပႃႇတီႇၵၢၼ်မိူင်း 19 ပႃႇတီႇ ႁူမ်ႈၵၼ်လူင်းလၢႆးမိုဝ်းၸွမ်းၵၼ်သေ လႆႈတၢင်ႇထိုင်လုမ်းၸွမ်ၸိုင်ႈၵႂႃႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 10 ၶမ်ႈ ပီတႆး 2114 ၼီႈ ဝႃႈၼႆ။ ပၢင်လိူၵ်ႈတင်ႈပီ 2020 ၼႆႉ လႆႈႁၼ်လွင်ႈယုပ်ႈယွမ်းၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ၼင်ႇၸႅင်ႈလႅင်းၼၼ်ႉၼႃႇ ၼႂ်းၵၢၼ်ႁၢင်ႈႁႅၼ်း ၵၢၼ်ဢိတ်ႇဢွၵ်ႇၽိုၼ်လိၵ်ႈ ၶႅပ်းၵၢင်ၸႂ် ၵၢၼ်ႁၢင်ႈႁႅၼ်းပိုၼ်ၽၢဝ်ႇ တႃႇပႃႇတီႇၵၢၼ်မိူင်း လူင်းသူၼ်းတုမ်ၵူၼ်းမိူင်း ၼႂ်းၵၢၼ်ပၼ်ပိုၼ်ႉႁူႉပၢႆးႁၼ် တႃႇၵူၼ်းမိူင်း တွတ်ႇၶႅပ်းၵၢင်ၸႂ်လႄႈ ပၼ်ၶႂၢင်ႉၽူႈလဵပ်ႈႁဵၼ်းၶဝ် ပႂ်ႉတူၺ်းၵၢၼ်လိူၵ်ႈတင်ႈ ၸႃႉၵႂႃႇၸိူဝ်းၼႆႉ မီးလွင်ႈယုပ်ႈယွမ်းတင်းၼမ် ဝႃႈၼႆ။ ၼွၵ်ႈလိူဝ်ၼၼ်ႉ ယူႇတီႈပႃႇတီႇၵၢၼ်မိူင်းသေ ဢမ်ႇမီးသုၼ်ႇၸီႉၸမ်ႈ ထတ်းတူၺ်း လွင်ႈယုပ်ႈယွမ်းၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ဝႃႈၼႆ။ ၼႂ်းၽိုၼ်လိၵ်ႈၼၼ်ႉၵေႃႈ ပႃႇတီႇသၢင်ႇသီႈ လႄႈ ပႃႇတီႇၵၢၼ်မိူင်းလၢႆလၢႆပႃႇတီႇၶဝ် ဢၢင်ႈဢိင်ဢဝ်မၢႆမီႈမၢတ်ႈတႃလၢႆလၢႆၶေႃႈသေ ၸီႉၸမ်ႈလၢတ်ႈၼႄဝႆႉ တင်းမူတ်းမီးယူႇ 10 ၶေႃႈၼႆယဝ်ႉ။ ပႃႇတီႇၵၢၼ်မိူင်း 19 ပႃႇတီႇၼၼ်ႉ မီးပႃႇတီႇသၢင်ႇသီႈဢၼ်လဵဝ်ၵူၺ်း ဢၼ်ဢွင်ႇပေႉပၢင်လိူၵ်ႈတင်ႈလႆႈ တီႈၼင်ႈၼႂ်းသၽႃး ၵူႈၸၼ်ႉၸၼ်ႉ 17 တီႈ။ 18 ပႃႇတီႇၼၼ်ႉတႄႉ ဢမ်ႇဢွင်ႇပေႉၶဵတ်ႇလိူၵ်ႈတင်ႈသေတီႈၼႆယဝ်ႉ။ ၼႂ်းပၢင်သပ်းၸႅင်ႈၶၢဝ်ႇ မိူဝ်ႈဝႃးၼႆႉၵေႃႈ ဢူးၶိၼ်ႇယီႇ ၵႅမ်ႁူဝ်ပဝ်ႈပႃႇတီႇသၢင်ႇသီႈ လၢတ်ႈဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈၵႂႃႇပိုင်ႈဢိင်ၽႂ်ယဝ်ႉၵေႃႈ ဢမ်ႇႁူႉ။ ၶေႃႈဢၼ်ႁဝ်းၶႃႈတၢင်ႇယွၼ်းၸိူဝ်းၼႆႉၵေႃႈ ပဵၼ်ၶေႃႈဢၼ်ယူႇၼႂ်းၶွပ်ႈပိူင်ငဝ်ႈပိုင်းမိူင်းၵူၺ်း။ ဢၼ်ၼႆႉပဵၼ်မိူင်းႁဝ်း ပၢင်လိူၵ်ႈတင်ႈမိူင်းႁဝ်း။ ပေႃးႁဝ်းဢမ်ႇဢဝ်လွင်ႈၸိူဝ်းၼႆႉ တၢင်ႇထိုင်တီႈလူင်ပွင်ၸိုင်ႈမိူင်းႁဝ်းၼႆ တေၵႂႃႇတၢင်ႇတီႈလႂ်လႃႇ။ ဢၼ်ၼႆႉသမ်ႉ ဢမ်ႇလၢတ်ႈသင်ၶိုၼ်းၼႆ ၼႄလႆႈဝႃႈ မိူင်းႁဝ်းၼႆႉ လွင်ႈၽဵင်ႇပဵင်းတြႃး မီးဢေႇၼႃႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈမီးပုၼ်ႈၽွၼ်း ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ လွင်ႈပၢင်လိူၵ်ႈတင်ႈ ဢမ်ႇမီးလွင်ႈၽဵင်ႇပဵင်းတြႃး ဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်း ဢၼ်ၵမ်ႈၽွင်ႈၵၢဝ်ႇၼႄၼိူဝ် UEC ၵူၺ်း။ တႃႇတေၸတ်းႁဵတ်းၶိုၼ်းပၢင်လိူၵ်ႈတင်ႈ 2020 ထႅင်ႈၵမ်းၼိုင်ႈ ဢၼ်ဝႃႈၼၼ်ႉတႄႉ တိုၼ်းဢမ်ႇလူဝ်ႇဝူၼ်ႉယဝ်ႉ။ သင်ဝႃႈပူၼ်ႉပႅၼ်မၢႆမီႈ ပူၼ်ႉလိူဝ်မႃးသေၼႆႉ ယူႇတီႈၶေႃႇမသျိၼ်ႇၵေႃႈ တေတေႃႇသူႈၸွမ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီးဝႆႉယူႇၼႆယဝ်ႉ။ ၽၢႆႇၸုမ်းလဵပ်ႈႁဵၼ်းပၢင်လိူၵ်ႈတင်ႈမိူင်းႁူမ်ႈတုမ် ပီ 2020 ၼႆႉၵေႃႈ လၢတ်ႈဝႃႈ ပၢင်လိူၵ်ႈတင်ႈ 2020 ဢၼ်ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 လိူၼ် 11 လွင်ႈ 8 ၶမ်ႈ ပီတႆး 2114 ၼီႈၼႆႉၸိုင် ပၢင်လိူၵ်ႈတင်ႈပွၵ်ႈၼႆႉ တေလႆႈႁၼ်ဝႃႈ မီးလွင်ႈၽဵင်ႇပဵင်းတြႃးယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ မီးလွင်ႈၽဵင်ႇပဵင်းတြႃးယူႇ ဢၼ်ဝႃႈၼၼ်ႉ တွင်းၸႂ်လွင်ႈပဵၼ်တႄႉမီးတႄႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ တေႁူႉႁၼ်ၵၼ်လီယူႇၼႆႉၼေႃႈ ဝႃႈလွင်ႈပၢင်လိူၵ်ႈတင်ႈပွၵ်ႈၵမ်းၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆႉၼေႃႈ ပိူင်ပဵၼ်တႄႉမီးတႄႉၼႆႉၼေႃႈ။ ဢေႃႈၶႃႈ ၼေႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈယူႇတၢင်ႇဝၢၼ်ႈတၢင်ႇမိူင်း မိူၼ်ၼင်ႇမိူင်းၸိုင်ႈထႆးတႄႉၵေႃႈ ဢမ်ႇပေႃးၶႂ်ႈႁူႉလီၼေႃႈ ၵွပ်ႈပိူဝ်ႈၶႃႈဢမ်ႇလႆႈယူႇၼႂ်းဝၢၼ်ႈၼႂ်းမိူင်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။